မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးတၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈ ဢၼ်တီႈႁဝ်းၶႃႈ ဢမ်ႇၵိုင်ႇလီလႆႈတၢင်ႇၼိူဝ်သိုဝ်ႇတူင်ႇၵူၼ်းၼႆၶႃႈ။ ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉထႅင်ႈယဝ်ႉၼႆၶႃႈ။ တေႃႇထိုင်မိူဝ်ႈလဵဝ်ၼႆႉၼႆႉ ၸုမ်းယွၵ်ႇလႅၼ်ၼိူဝ်ဢွၼ်ႇလၢႆးၶဝ်ၼၼ်ႉ ယင်းတိုၵ်ႉမီး လႄႈ ယင်းတိုၵ်ႉမီးလွင်ႈသိုပ်ႇယွၵ်ႇလႅၼ်ယူႇတိၵ်းတိၵ်းၼႆၶႃႈ။ ဢၼ်တီႈႁဝ်းၶႃႈ ဢမ်ႇၵိုင်ႇလီလႆႈဢဝ်တၢင်ႇၼၼ်ႉတႄႉၵေႃႈ ၶေႃႈထီႉၼိုင်ႈၶႃႈ ၶျႅၵ်ႉဢိၼ်းၼေႃႈ ၼႄပိုၼ်ႉတီႈ ဢၼ်ႁဝ်းၶႃႈယူႇဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇဝႃႈ မိူဝ်ႈလဵဝ်ၼႆႉ ႁဝ်းမီးဝႆႉယူႇတီႈသႅင်ႇၼႆႉၼႃႇ ဢိူင်ႇၼႆႉ ဝဵင်းၼႆႉ ႁဵတ်းၼႆၶႃႈၼေႃႈ။ ထီႉသွင်ၼႆႉၵေႃႈ ၶႅပ်းႁၢင်ႈ ဢမ်ႇၼၼ်ၵေႃႈ ငဝ်းႁၢင်ႈသဵင် လုၵ်ႈလၢၼ်ႁဝ်းၼႆၶႃႈ။ ဢေႃႈ ပေႃးဝႃႈႁဝ်းၶႃႈဢဝ်တၢင်ႇၵႂႃႇၼႆ ဢမ်ႇသင်ထုၵ်ႇၼၼ်ႉ ၸၢင်ႈထုၵ်ႇၺႃးပိူၼ်ႈ ဢဝ်ၵႂႃႇၸႂ်ႉတိုဝ်းၼႂ်းတၢင်းတီႈ ဢမ်ႇပေႃးၵိုင်ႇလႅပ်ႈၼႆၶႃႈ။ ထီႉသၢမ်ၼႆႉၵေႃႈ ဝႂ်ၵပ်းတူဝ်ႁဝ်းၼႆၶႃႈ။ ဢေႃႈ ဝႂ်ၵပ်းတူဝ်ဢၼ်ဝႃႈၼႆႉ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉ ၵွပ်ႈပိူဝ်ႈဝႃႈ မၼ်းမီးၶေႃႈမုၼ်းသုၼ်ႇတူဝ်ႁဝ်းၶႃႈ တင်းၼမ်ၼႆၶႃႈၼေႃႈ။ ထီႉသီႇၼႆႉၵေႃႈ ၶႅပ်းႁၢင်ႈၶူဝ်းၶွင်ငိုၼ်းၶမ်းၶႃႈၼေႃႈ။ ဢမ်ႇဝႃႈတေပဵၼ် သၢႆၶေႃး ၵႅဝ်ႈသႅင် ငိုၼ်းၶမ်း ၵူႈသမ်ႇသႅၼ်းပိူင် ဢၼ်မီးၵႃႈမီးၶၼ်ၸိူဝ်းၼၼ်ႉၼႆၶႃႈ။ ပေႃးဝႃႈႁဝ်းၶႃႈတၢင်ႇၵႂႃႇၼႆၸိုင် ၵေႃႈတေပဵၼ်တီႈပၵ်းတႃၶွင်ၵူၼ်းလၵ်ႉၵူၼ်းၸူၼ်ၶဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇတႄႉၵႂႃႇၼိူဝ် ဢမ်ႇသင်ထုၵ်ႇၵေႃႈ တေဢမ်ႇၸၢင်ႈလွတ်ႈၽေးၼႆၶႃႈ။ ထီႉႁႃႈၼႆႉၵေႃႈ ပဵၼ်ၶႅပ်းႁၢင်ႈလၢႆးၼိဝ်ႉမိုဝ်းႁဝ်းၼႆၶႃႈ။ ဢေႃႈ မိူဝ်ႈလဵဝ်ၼႆႉၶႃႈၼႃႇ မၢႆလပ်ႉမၢင်ဢၼ်မၢင်ဢၼ်ၼႆႉ ပိူၼ်ႈၵေႃႈၸႂ်ႉလၢႆးၼိဝ်ႉမိုဝ်းၼႆၶႃႈ။ ဢေႃႈ ပေႃးဝႃႈၶဝ်လႆႈလၢႆးၼိဝ်ႉမိုဝ်းႁဝ်းၵႂႃႇယဝ်ႉၼႆ တေၸၢင်ႈဢဝ်ၵႂႃႇၸႂ်ႉတိုဝ်း တၢင်ႇၸိူဝ်ႉတၢင်ႇပိူင်လႆႈ ႁဵတ်းၼႆၶႃႈ။ ထီႉႁူၵ်းၼႆႉၵေႃႈ ပဵၼ်မၢႆၾူၼ်းၼႆၶႃႈ။ ဢေႃႈ မၢႆၾူၼ်းမိူဝ်ႈလဵဝ်ၼႆႉ လမ်ႇလွင်ႈလႄႈ လွင်ႈယႂ်ႇၼႃႇၶႃႈၼေႃႈ။ တႃႇတေသိုဝ်ႉလႆႈမၢႆၾူၼ်းၼႆႉၵေႃႈ ဢမ်ႇငၢႆႈယဝ်ႉ ႁဵတ်းၸိူင်ႉၼႆ။ ဢေႃႈ ၵွပ်ႈပိူဝ်ႈၼၼ်လႄႈ မၢႆၾူၼ်းၵေႃႈ ႁဝ်းၶႃႈဢမ်ႇၵိုင်ႇလီလႆႈဢဝ်တႅမ်ႈတၢင်ႇၼႄၼိူဝ်သိုဝ်ႇတူင်ႇၵူၼ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ NBT တၢင်ႇဝႆႉၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၵၼ်ႁေ ၸၢင်ႈလႆႈၾၢင်ႉၵၼ်ၼမ်ၼမ်ၶႃႈၼေႃႈ။ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်း ၾၢင်ႉဝႆႉ ၶႅၼ်းလီလိူဝ်သေဝႆႉၾၢင်ႉၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇလႆႈယၢပ်ႇ ဢမ်ႇလႆႈႁူဝ်ၶႆႈ ၵမ်းလိုၼ်းဝၢႆးလိုၼ်းၼၼ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ။